မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉ ႁဝ်းမႃးလႄႇတီႈၼႂ်းၵဵင်းမႆႇတီႈၼိုင်ႈၼႆႉၶႃႈၼေႃႈ။ ပိူၼ်ႈတေမီးၶၢႆမွၵ်ႇၸွမ်းၸိူဝ်းၼႆႉၼႆႉၶႃႈၼေႃႈ။ မွၵ်ႇၵူႈမဵဝ်းမဵဝ်း ၸွမ်းၸိူဝ်းၼႆႉ တေပဵၼ်မွၵ်ႇႁႅင်ႈၼၼ်ႉၶႃႈၼႃႇၼေႃႈ။ ဢၼ်တီႈႁဝ်းလူဝ်ႇလႆႈသႂ်ႇၼမ်ႉဢိတ်းၵူၺ်းၼႆႉ ၸွမ်းၸိူဝ်းၼႆႉၵေႃႈ ပဵၼ်ဢၼ်တီႈဝႂ် တီႈမၼ်းမီးလၢႆးၸိူင်ႉၼႆၼႆႉၶႃႈ ပိူၼ်ႈၶၢႆၵႃႈၼႃႇၼႆႉၶႃႈၼႃႇ။ ဢၼ်ၼႆႉၸိူင်ႉၼႆၼႆႉ ၵႃႈၶၼ်မၼ်းၵႃႈၼႃႇၶႃႈ ပိူၼ်ႈၶၢႆၼၼ်ႉၼႆႉ ပဵၼ်ၵူၺ်ႈၶႃႈၼႃႇ။ ဢၼ်ၼႆႉတူၼ်ႈၵူၺ်ႈ ပိူၼ်ႈဝႃႈၵူၺ်ႈတၢင်ႇၼႆႉၶႃႈ ဝႃႈၼၼ်။ ဢေႃႈၶႃႈ ဢၼ်ၼႆႉၼႆႉ မွၵ်ႇမႆႉၶဵဝ်ၶဵဝ်ယၢဝ်းယၢဝ်းၶႃႈၼႃႇၼေႃႈ။ ဢေႃႈၶႃႈ မိူၼ်ပမ်ႉၼႆႉၶႃႈၼေႃႈ။ ၵႂၢမ်းတႆးႁဝ်းတေမွၵ်ႇၶမ်းၼႆႉၶႃႈၼေႃႈ။ မွၵ်ႇၶမ်းပမ်ႉၵေႃႈလႆႈ မွၵ်ႇၶမ်းၵေႃႈလႆႈၼၼ်ႉၶႃႈၼႃႇၼေႃႈ။ မီးသီ သီမၼ်းၼႆႉ ပေႃးမီးၸိူင်ႉၵႃႈမူတ်း သီၶွင်ႇဝႃႈၼေႃႈ သီၵမ်ႇ သီလိူင် ၸိူဝ်းၼႆႉၼႃႇ ႁၢင်ႈလီၼႃႇၶႃႈ ႁၢင်ႈလီၶႃႈ။ ဢၼ်ၼႆႉပိူၼ်ႈၶၢႆတူၼ်ႈမႆႉၼၼ်ႉၼႃႇၼေႃႈ။ ဢၼ်ၼႆႉပိူၼ်ႈၶၢႆတူၼ်ႈမၼ်း ၸွမ်းၸိူဝ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉသီၵမ်ႇ ဢၼ်ၼႆႉတေပဵၼ် တၢင်းႁဝ်းၼႆႉ ပိူၼ်ႈႁွင်ႉဝႃႈ မွၵ်ႇၶူၺ်မိၼ်ႉ ၼႆၼႃႇၼေႃႈ။ တီႈၵူၼ်းမူႇၸေႊတႄႉ ၸဝ်ႈၶွင်မၼ်း ၵမ်းတီႈၸဝ်ႈၶွင်တီႈၸဝ်ႈဢႃႈ ၵူၼ်းႁဵတ်းၼႃးမၼ်းလႄႈ မၼ်းႁူႉသင်ၼၼ်ႉၼႆႉ မၼ်းၼိုင်ၶွင်ပိူၼ်ႈတိုၵ်ႉတိုၵ်ႉၼႆႉၼေႃႈ။ ဢၼ်ၼႆႉၵေႃႈတေမီးၸၢၵ်ႈၸွမ်းၸိူဝ်းၼႆႉၼႆႉၶႃႈ။ ၸၢၵ်ႈသင် ၸၢၵ်ႈႁဵတ်းၶဝ်ႈဝႃႈ ၸၢၵ်ႈၵူႈမဵဝ်းမဵဝ်းၼၼ်ႉၶႃႈၼေႃႈ ပိူၼ်ႈမႃးၶၢႆ။ ဢေႃႈၶႃႈ ၸၢၵ်ႈတမ်ၶဝ်ႈ ၸၢၵ်ႈသီၶဝ်ႈ ဢၼ်ၼႆႉပဵၼ်ၶိူင်ႈဝိၼ်ၶႃႈၼႆႉ ၶိူင်ႈဝိၼ်တီႈပိူၼ်ႈသိတ်ႇၼမ်ႉသိတ်ႇယႃၶႃႈၼေႃႈ။ မၼ်းတေဝိၼ်တၢင်းၼိူဝ်ၼၼ်ႉၶႃႈ ဝိၼ်သေသိတ်ႇယႃပၼ်ၼၼ်ႉၶႃႈၼႃႇၼေႃႈ။ ဝိၼ်ၵေႃႈဢၼ်ယႂ်ႇၼႃႇၶႃႈၼႃႇ။ ဢၼ်ၼႆႉၼႆႉ တူၺ်းလူး ပိၵ်ႉမၼ်းယႂ်ႇၼႃႇ မၼ်းပဵၼ် တရူၼ်းတီႈပဵၼ် DJI ၼၼ်ႉၶႃႈၼႃႇ ပဵၼ်တသဵၵ်ႈတီႈပဵၼ် DJI ၼၼ်ႉၼေႃႈ။ ဢၼ်ၼႆႉတေပဵၼ်တူၼ်ႈၵၼ်ႇၶျႃးၼႆႉၶႃႈၼေႃႈ။ ပိူၼ်ႈမႃးၶၢႆပဵၼ်တူၼ်ႈမၼ်းၵေႃႈမီးၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်တေတၢၵ်ႇႁႅင်ႈသေ မႃးၶၢႆဢၼ်ႁႅင်ႈၵေႃႈမီးၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၶႃႈ တူၼ်ႈၵၼ်ႇၶျႃးၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၶဝ်ႁဵတ်းႁႅင်ႈၼႆႉ ၶဝ်ၶၢႆဢၼ်ႁႅင်ႈမၼ်းၼႆႉၶႃႈ။ ဢၼ်ၼႆႉ ၶၢႆပဵၼ်ဢၼ်ႁႅင်ႈမၼ်းသႂ်ႇ ၶူတ်ႉၼႆႉၶၢႆၼႆႉၼေႃႈ။ ဢၼ်ၼႆႉၵေႃႈပဵၼ်မွၵ်ႇၶႃႈ မွၵ်ႇသီလိူင်လိူင် ႁၢင်ႈလီလီၶႃႈ။ ဢၼ်ၼႆႉၵေႃႈပဵၼ်လူတ်ႉသီႇလေႃႉၼႆႉၶႃႈၼေႃႈ လူတ်ႉသီႇလေႃႉ တွၼ်ႈတႃႇၶပ်းတၢင်းယၢပ်ႇဢိတ်းၼၼ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်မႆႉသၢင်း ပိူၼ်ႈႁဵတ်းတၢင်းပႆၼႆႉၶႃႈၼေႃႈ ပိူၼ်ႈဢဝ်မႃးႁဵတ်းတၢင်းပႆၶႃႈ။ ဢဝ်မႆႉသၢင်းသေႁဵတ်းဝႆႉၼႆႉၶႃႈၼေႃႈ။ ယဝ်ႉၵေႃႈပိူၼ်ႈၽုၵ်ႇၶဝ်ႈၶႃႈၼေႃႈ။ တၢင်းၶၢင်ႈၼႆႉပဵၼ်တူၼ်ႈၶဝ်ႈ တူၼ်ႈၶဝ်ႈ ဢၼ်ၼၼ်ႉတီႈပဵၼ်သီၵမ်ၵမ်ၼႆႉၵေႃႈပဵၼ် ပိူၼ်ႈတေပဵၼ်ၶဝ်ႈၶႅင်ၶႃႈယဝ်ႉၼေႃႈ ၼႆႉၼေႃႈ။ တေပဵၼ်ၶဝ်ႈပီႇသႅင်ၼၼ်ႉၼႃႇ ပေႃးတၢင်းမူႇၸေႊတႄႉၼေႃႈ။ ဢၼ်ၼႆႉႁၢင်ႈလီၼႃႇၼေႃႈ ပိူၼ်ႈသွမ်ႈဝႆႉ သီမၼ်းသွင်သီလေႃးၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မၢင်ၸိူဝ်းၵေႃႈမႃးၶီႇမႃႉလဵၼ်ႈၵေႃႈမီးၼႆၶႃႈၼေႃႈ။ မၢင်ၸိူဝ်းၵေႃႈၶီႇမႃႉလဵၼ်ႈၵေႃႈမီး။ ဢေႃႈၶႃႈ ဢမ်ႇသင်ႇတေႃႇသေ မႃးႁၼ်ပိူၼ်ႈၽုၵ်ႇဝႆႉ မွၵ်ႇဝၼ်းဝၢႆႇၵေႃႈမီးၼႆၶႃႈၼေႃႈ။ ႁၢင်ႈလီၼႃႇ လိူင်ပႅတ်ႈမူတ်းၼႆၶႃႈၼေႃႈ။ သမ်ႉပေႃးလိူင်ပႅတ်ႈၵႃႈ တင်းယွမ်ႇၶႃႈ ႁၢင်ႈလီၼႃႇၶႃႈ။ ဢေႃႈၶႃႈ ၼႆႉ တၢင်းၼႆႉၵေႃႈမီးထႅင်ႈၶႃႈ မွၵ်ႇဝၼ်းဝၢႆႇ။ ဢေႃႈၶႃႈ လွႆၵေႃႈႁၢင်ႈလီ ၾႃႉၵေႃႈႁၢင်ႈလီၼႆၶႃႈၼေႃႈ။ တႄႉၶႃႈ ၵူၼ်းမႃးလႄႇၵေႃႈမီးတင်းၼမ်ၼႆၶႃႈၼေႃႈ။ ၵႂၢင်ႈဝႃႈၵႂၢင်ႈ ဢၼ်ၼၼ်ႉၵေႃႈပဵၼ်ၶိူင်ႈဝိၼ်တီႈမိူဝ်ႈၵႆႈၼၼ်ႉ မၼ်းဝိၼ်တေသိတ်ႇယႃပၼ် သိတ်ႇၼမ်ႉပၼ်ၼႆၶႃႈၼေႃႈ။ တေမီးတၢင်းၵိၼ်ၸွမ်းၸိူဝ်းၼႆႉၶႃႈ ပိူၼ်ႈမႃးၶၢႆၶႃႈၼေႃႈ။ ဢၼ်ၼႆႉၵေႃႈ ၶျဝ်ႇၵူၺ်ႉၵေႃႈမီးၶႃႈ ပိူၼ်ႈမႃးၶၢႆၶႃႈၼေႃႈ။ လုၵ်ႈၸိၼ်ႉဝႃႈသင်ဝႃႈ ၸွမ်းၸိူဝ်းၼႆႉၼႆၶႃႈၼေႃႈ ပိူၼ်ႈမႃးၶၢႆဢၼ်ၼႆႉၶႃႈ။ တီႈၼင်ႈၶဝ်ၵေႃႈလီႁၵ်ႉၼႃႇၶႃႈ။ ဢေႃႈၶႃႈ ႁဝ်းမႃးသိုဝ်ႉၵိၼ်ႁၢမ်ႇပႃႇၵႃႇသေ ႁူၺ်ႇၼိုင်ႈၼႆၶႃႈၼေႃႈ။ 39 ဝၢတ်ႇၵူၺ်းၶႃႈ ႁၢမ်ႇပႃႇၵႃႇႁူၺ်ႇၼိုင်ႈၼႆႉ 39 ဝၢတ်ႇၵူၺ်းၼႆၶႃႈၼေႃႈ။ သိုဝ်ႉႁၢမ်ႇပႃႇၵႃႇသေႁူၺ်ႇၼိုင်ႈ တေၵိၼ်သင်ၵေႃႈဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ၵေႃႈၼႆၶႃႈ ဢၼ်ၼႆႉတီႈၼင်ႈၶဝ်ၶႃႈၼႃႇ ၶဝ်ဢဝ်ပုင်းႁၢၼ်ၶႃႈၼႃႇ ပုင်းႁၢၼ်သေႁဵတ်းဝႆႉၵူၺ်းၶႃႈၼၼ်ႉ ႁဵတ်းႁၢင်ႈၸိူင်ႉၼႆသေၼႆႉၵေႃႈ လီႁၵ်ႉပိူၼ်ႈဝႆႉၼႆၶႃႈၼေႃႈ။ တမ်းပေႃးမိူၼ်ၵၼ်ၵႂႃႇမူတ်း ႁဵတ်းႁၢင်ႈဢဝ်ၼႆႉ ပုင်းႁၢၼ်ၵူၺ်းၶႃႈၼေႃႈ။ ဢေႃႈၶႃႈ ၼၼ်ႉၶႃႈ တၢင်းလင်ၼၼ်ႉ ၸွင်ႇႁၼ်ပွၼ်းလုၼ်းၶႃႈ တူၺ်းဝႆႉၶႃႈၼႃႇ ပွၼ်းလုၼ်းၼႆႉ မီးၵမ်းလဵဝ်ၵူၺ်းၶႃႈ။ ၼၼ်ႉၶႃႈ ႁၢင်ႈလီၼႃႇ တၢင်းလင်ၼၼ်ႉၶႃႈ။ ဢေႃႈၶႃႈ ၵေႃႈလႄႇမိူဝ်ႈလႂ်ၵေႃႈ ဢမ်ႇၸႂ်ႈဝႃႈလႆႈႁဵတ်းႁၢင်ႈတဵမ်ထူၼ်ႈၼႆၵေႃႈလႄႇၼႆၶႃႈၼေႃႈ။ ၵႂႃႇႁဵတ်းၵၢၼ်ၼႆၵေႃႈ သမ်ႉၵႂႃႇဝႄႉလႄႇတႃႇသေႇၼႆၶႃႈၼေႃႈ။ ဢမ်ႇတၼ်းလႆႈတႅင်ႇတူဝ်ႁၢင်ႈလီလီ မိူၼ်ပိူၼ်ႈသေလႄႇသေပွၵ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢႆႇတိမ်းၵေႃႈမီးၼႆၶႃႈ ဢၢႆႇတိမ်းၵေႃႈၶၢႆၶႃႈ။ ဢေႃႈၶႃႈ ဢၢႆႇတိမ်းၵေႃႈပိူၼ်ႈၶၢႆၶႃႈ။ ဢၼ်ၼၼ်ႉၵေႃႈ ဢဝ်ၾႆးသေ ၽဝ်ၼိူဝ်ႉၼႆၶႃႈ ဢၼ်ၼၼ်ႉၵေႃႈ ဢေႃႈၶႃႈ ဢူၺ်း မႃးယဝ်ႉၶႃႈ ႁၢမ်ႇပႃႇၵႃႇလႆႈယဝ်ႉ မႃးၵိၼ်ၸွမ်းၵၼ်ၶႃႈ။ ဝၢဝ်း ၵေႃႈ 39 ဝၢတ်ႇၵူၺ်း ၵႃႈၶၼ်မၼ်းၵေႃႈထုၵ်ႇလီၼႆၵေႃႈ ၶႅမ်ႉၶႃႈၼေႃႈ။ ယဝ်ႉၵေႃႈၼၼ်ႉ တေမီးၼိူဝ်ႉၵႆႇႁေ သွတ်ႉႁေ ၽၵ်းႁေ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လုၵ်ႈၸိၼ်ႉၶႃႈ။ ဢၼ်ၼႆႉၵေႃႈပဵၼ်ၵွၼ်ႈၵဵၼ်းမူၶႃႈၼေႃႈ။ ၶဝ်ႁဵတ်းသူတ်းသူတ်းၼႆၶႃႈဝႃႈၼၼ်။ ၶဝ်ႁဵတ်းသူတ်း ၶဝ်ပၼ်ႇသေ ႁဵတ်းသူတ်းသေ ၶၢႆၵမ်းလဵဝ်ၼႆၶႃႈဝႃႈ။ မၼ်းတေသႃႇမႃး သႂ်ႇၼမ်ႉၸိမ်းသေသႃႇၼႆၶႃႈ။ သႂ်ႇၼမ်ႉၸမ်ႈသေသႃႇ သႂ်ႇၽၵ်းမူ ယဝ်ႉၵေႃႈ ၽၵ်းၵီႈ ၾရင်ႇၼႆၶႃႈဝႃႈၼၼ်။ ယဝ်ႉၵေႃႈ တႅင်ၼႆထႅင်ႈၶႃႈၼေႃႈ။ ဝၢၼ်ဝၢၼ် ၽဵတ်းၽဵတ်း ဝၢၼ်ဝၢၼ်ၶႃႈ။ ဢၼ်ၼၼ်ႉ တၢင်းလင်ၼၼ်ႉ ပွၼ်ႇလူၼ်ႇၼႆၶႃႈၼေႃႈ။ တိုၵ်ႉႁႃဝႃႈ ၵိၼ်ယဝ်ႉ တေၵႂႃႇလႄႇပွၼ်ႇလူၼ်ႇ တေၵႂႃႇထၢႆႇၸမ်ၸမ်ၼႆ ႁိုဝ်လႆႈထၢႆႇသင် ပွၼ်ႇလူၼ်ႇပိူၼ်ႈၵေႃႈ ပိုတ်ႇၵမ်းၵူၺ်းၼႆၶႃႈၼေႃႈ။ ၵိၼ်ယဝ်ႉၵေႃႈ ပိုတ်ႇ ၵိၼ်ယဝ်ႉၵေႃႈ ပွၼ်ႇလူၼ်ႇပိူၼ်ႈၵေႃႈ ယဝ်ႉ ႁၢမ်းႁၼ်ၼႆယဝ်ႉ ၼႆၶႃႈ။ ဢၼ်ၼႆႉၶႃႈ ႁၢင်ႈလီ ၼမ်ႉၵေႃႈတေမီးၼႆၶႃႈၼေႃႈ။ ၵူၼ်းမႃးလႄႇၵေႃႈ ၼမ်ယူႇၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်တၢင်းႁၢင်ႈလီတီႈၼမ်ႉၼႆၶႃႈ။ တၢင်းႁၢင်ႈလီတီႈၼမ်ႉၶႃႈ။ ဢၼ်ၼႆႉၶႃႈ ၵူၼ်းမႃးလႄႇၼမ် တင်းၼမ်ၼႆၶႃႈၼေႃႈ။ ၼႆႉ မၢင်ၸိူဝ်းၵေႃႈ မႃးဝၢႆႇႁိူဝ်းလဵၼ်ႈၶႃႈၼေႃႈ၊ ၶီႇႁိူဝ်းလဵၼ်ႈၵေႃႈမီးၶႃႈ။ ဢေႃႈၶႃႈ မိူဝ်းၼႃႈထူပ်းၵၼ်မႂ်ႇၼႆၶႃႈ။ မိူဝ်ႈၼႆႉၵေႃႈ မွၵ်ႈၼႆႉၵူၺ်းၶႃႈ။ ပၢႆႉပၢႆး။ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ယူႇလီမၢၵ်ႈမီးၵူႈၵေႃႉ တီႈပၼ်ႁႅင်းႁွမ်ၼူၼ်းၵူႈၵေႃႉၼႆၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ပၢႆႉပၢႆးၶႃႈ။